မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2024 ပီတႆး 2118 ၼီႈ လိူၼ် 12 မႂ်ႇ 7 ၶမ်ႈ ဝၼ်းၽတ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ႁူဝ်ၼႃႈသိုၵ်းမၢၼ်ႈလၢတ်ႈဝႃႈ ၸုမ်းသိုၵ်းဢူၺ်းလီသၢမ်ၸုမ်း ပဵၼ်ၸုမ်းယိပ်းၵွင်ႈ ဢၼ်မီးၽေးၼမ် တႃႇလႅၼ်လိၼ်သွင်မိူင်း။ ၼႂ်းၶၢဝ်းတၢင်း 1 လိူၼ် ထူပ်းႁၼ်ၶၢပ်ႈတူဝ်ၵူၼ်း ဢမ်ႇမီးပီႈၼွင်ႉ ဢမ်ႇယွမ်းႁႃႈၵေႃႉ တီႈမူႇၸေႊ။ တူဝ်ႇၼႄႇ ထရမ်ႉ ပဵၼ်မႃးၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵေႃႉထူၼ်ႈ 47။ သိုၵ်းယၢင်းလႅင်ပၼ်ၾၢင်ႉ မီးၵူၼ်းဢၢင်ႈၸိုဝ်ႈၸုမ်းသေ လႅၼ်ၵိၼ်ငိုၼ်း။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ မိူင်းၶႄႇ ႁၢမ်ႈတေႃႉၶူဝ်းၵုၼ်ႇ ၶၢမ်ႈလႅၼ်လိၼ်တႆးၶႄႇ ၵူၼ်းမိူင်းလၢႆး ယၢပ်ႇၽိုတ်ႇၶွင်ၵိၼ်ၸႂ်ႉ ၼႂ်းၼႃႈႁိူၼ်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်တူင်ႉၼိုင်ယူႇတီႈလႅၼ်လိၼ်တႆးၶႄႇၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်မီးၽေးတႃႇပိုၼ်ႉတီႈလႅၼ်လိၼ်ၼႆ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈၵႂႃႇတီႈမိူင်းၶႄႇၼင်ႇၼႆ။ ယၢမ်းလဵဝ် ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ႁွတ်ႈထိုင်ဝႆႉတီႈမိူင်းၶႄႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ၼႆႉ ႁူပ်ႉထူပ်းတင်းၸဝ်ႈၼႃႈၵၢၼ်ပၢႆးမၢၵ်ႈမီးမိူင်းၶႄႇသေ လၢတ်ႈၵႂႃႇဝႃႈ ၸုမ်းယိပ်းၵွင်ႈၵၢင်ႇ တီႈလႅၼ်လိၼ်တႆးၶႄႇၼႆႉ ပၢၵ်ႈပႅတ်ႈလွင်ႈယိုၼ်ႈမိုဝ်းလႄႈ လွင်ႈမွၵ်ႇႁွင်ႉ တႃႇဢုပ်ႇဢူဝ်းၵၢၼ်မိူင်းသေ ႁဵတ်းႁႂ်ႈပိုၼ်ႉတီႈ ဢမ်ႇမီးလွင်ႈၼိမ်သဝ်း တေႃႉသူင်ႇၵႃႉၶၢႆ ဢၼ်ဢမ်ႇၸႂ်ႈတၢင်းၵၢၼ် တီႈလႅၼ်လိၼ်ၼႆႉ ဢမ်ႇမီးၽွၼ်းလီတႃႇသွင်မိူင်း ပဵၼ်ဢၼ်မီးၽေးၶဵၼ်မႃးၵူၺ်း။ တူင်ႇဝူင်းၵၢၼ်ၵႃႉၶၢႆ ဢမ်ႇၸႂ်ႈတၢင်းၵၢၼ်ၼႆႉ ၸင်းၸွတ်ႇၽႄႈၵႂႃႇၵူႈတီႈ။ မိူဝ်ႈၼၼ်ႉ ယၢမ်ႈမီးၸုမ်းႁဵတ်းၵၢၼ်ယႃႈမဝ်းၵမ် ၵၢၼ်ဢမ်ႇၸႂ်ႈတၢင်းၵၢၼ် ၵၢၼ်လပ်ႉၸိူဝ်းၼႆႉသေ ပႆၸွမ်းမူႇဝႃႇတ သိုၵ်းပဵၼ်ၶုၼ် ဝႃႈၼႆ။ လိူဝ်ၼၼ်ႉ ႁူဝ်ၼႃႈသိုၵ်းမၢၼ်ႈ မၢပ်ႇၼႄထႅင်ႈဝႃႈ ၸုမ်းဢူၺ်းလီသၢမ်ၸုမ်း ဢၼ်ပဵၼ် သိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA လႄႈ သိုၵ်းရၶႅင်ႇ AA ၶဝ်ၸိူဝ်းၼႆႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်းႁႃၵိၼ် ဢၼ်မိူင်းၶႄႇၶဝ်ၵႄႈၵၢင်ငူပ်ႉငီႉပၼ်ၼၼ်ႉ ဝႃႈၼႆ။ မိူဝ်ႈၽႅၼ်ၵၢၼ်ယၢၼ်ႇသိုၵ်း 1027 တွၼ်ႈ 1 ၼၼ်ႉ ၸုမ်းသိုၵ်းဢူၺ်းလီပွတ်းႁွင်ႇ ယိုတ်းတိုၵ်းသိုၵ်းမၢၼ်ႈသေ ယိုတ်းၵုမ်းလႆႈ လၢၼ်ႇလႅၼ်လိၼ် 105 လၵ်း မူႇၸေႊ၊ ၶျိၼ်းသူၺ်ႇႁေႃႇ၊ ဝဵင်းၼမ်ႉၽႃႉ၊ လဝ်ႉၵၢႆႇ၊ ပၢင်သၢႆး လႄႈ သုၼ်ၵႃႉၶၢႆ တီႈဝဵင်းၼမ်ႉၶမ်း။ မိူဝ်ႈၼႆႉ တီႈလႅၼ်လိၼ်မိူင်းၶႃ မိူင်းၶႄႇၼႆႉၵေႃႈ ၸုမ်းသိုၵ်းၶၢင်ၶဝ် ယိုတ်းၵုမ်းလႆႈဝႆႉ သုၼ်ၵႃႉၶၢႆလႅၼ်လိၼ် မိူၼ်ၼင်ႇတီႈဝဵင်းလၢႆးၸႃႇ၊ လွႆၸေႊ၊ ပၢင်ဝႃႈ လႄႈ ၽီမေႃႇ။ ဝၢႆးၼၼ်ႉ ဢမ်ႇႁိုင် မိူင်းၶႄႇ သင်ပိၵ်ႉဢိုတ်းလႅၼ်လိၼ်ဝႆႉသေ မိပ်ႇဢီးၸုမ်းယိပ်းၵွင်ႈၵၢင်ႇပိုၼ်ႉတီႈမႃးႁၢဝ်ႈႁႅင်း တေႃႇထိုင်ဝၼ်းမိူဝ်ႈၼႆႉ ပႆႇပိုတ်ႇၶိုၼ်းၼႆယဝ်ႉ။ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇၼႆႉ ထူပ်းႁၼ်ၶၢပ်ႈတူဝ်ၵူၼ်း ဢမ်ႇမီးပီႈၼွင်ႉ ဢမ်ႇယွမ်းႁႃႈၵေႃႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တီႈဝဵင်းမူႇၸေႊၼႆႉ ၵၢၼ်တေႃႇလွင်း ယႃႈမဝ်းၵမ် လႄႈ ၽူႈလၵ်ႉၸၢတ်ႈၶုတ်ႇ ၼမ်လိူင်ႇမႃးႁႅင်း။ လွင်ႈထူပ်းႁၼ်ၶၢပ်ႈတူဝ်ၵူၼ်း ဢမ်ႇမီးပီႈၼွင်ႉၵေႃႈ တိူဝ်းၼမ်မႃးၵူႈလိူၼ်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ပူၼ်ႉမႃး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 ၼၼ်ႉ ထူပ်းႁၼ်ၶၢပ်ႈတူဝ်ၵူၼ်း ဢမ်ႇမီးပီႈၼွင်ႉသွင်ၵေႃႉ၊ ၵေႃႉၼိုင်ႈၼၼ်ႉ မီးပႃးႁွႆးမၢတ်ႇၸဵပ်းသေ လူႉတၢႆဝႆႉ။ ဢမ်ႇမီးၸုမ်းလႂ် ဢဝ်ပုၼ်ႈၽွၼ်း ၵူတ်ႇထတ်းဢဝ်လိူင်ႈ၊ ယူႇတီႈၸုမ်းပရႁိတ ၼႂ်းပိုၼ်ႉတီႈၵူၺ်း လႆႈတေႃႉတူဝ်သူင်ႇပၼ်တီႈႁူင်းယႃ ဝႃႈၼႆ။ လိူဝ်ၼၼ်ႉ မိူဝ်ႈဝၼ်းထီႉ 1 ပူၼ်ႉမႃးၼႆႉ သဵင်ၵွင်ႈတႅၵ်ႇ တီႈဝဵင်းမူႇၸေႊ ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းယႂ်ႇ။ ဝဵင်းမူႇၸေႊၼႆႉ ပဵၼ်ဝဵင်းတိတ်းၸပ်းလႅၼ်လိၼ်သေ မီးဝႆႉၸုမ်းယိပ်းၵွင်ႈၵၢင်ႇ မိူၼ်ၼင်ႇ သိုၵ်းမၢၼ်ႈ၊ ၸုမ်းၸၢဝ်းၶိူဝ်း လႄႈ ပျီႇတူႉၸိတ်ႉ ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ ၸွမ်ၸိုင်ႈၵဝ်ႇ တေႃႇၼႄႇ ထရမ်ႉၼႆႉ လႆႈၶႅပ်းၵၢင်ၸႂ်ၼမ်ပူၼ်ႉ ၶမ်ႇလႃႇ ႁႄႇရိတ်ႉသေ ပႄႉပၢင်လိူၵ်ႈတင်ႈယဝ်ႉ ပဵၼ်မႃးထႅင်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵေႃႉထူၼ်ႈ 47 ဝႃႈၼႆ။ ပၢင်လိူၵ်ႈတင်ႈမိူင်းဢမေႇရိၵၢၼ်ႇၼႆႉ ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11။ ၸွမ်ၸိုင်ႈၵဝ်ႇ တေႃႇၼႄႇ ထရမ်ႉၼႆႉ ယူႇတီႈပႃႇတီႇရီႇပႃႇပလီႇၵၢၼ်ႇ ၶဝ်ႈလိူၵ်ႈတင်ႈ၊ ၶမ်ႇလႃႇ ႁႄႇရိတ်ႉသမ်ႉ တၢင်တူဝ်ပႃႇတီႇတီႇမူဝ်ႇၶရႅတ်ႉတိၵ်ႉသေ ၶဝ်ႈၶဵင်ႇ။ တီႈပၢင်လိူၵ်ႈတင်ႈၼၼ်ႉ တေႃႇၼႄႇ ထရမ်ႉ လႆႈၶႅပ်းသဵင် 292 ၶႅပ်းသေ ဢွင်ႇပေႉပၢင်လိူၵ်ႈတင်ႈၶိုၼ်း။ ဝၢႆးပၢင်လိူၵ်ႈတင်ႈယဝ်ႉ မၼ်းၸၢႆးလၢတ်ႈဝႃႈ ပဵၼ်လွင်ႈလႅၵ်ႈလၢႆႈ တီႈၽႂ်ဢမ်ႇယၢမ်ႈႁၼ်မႃးသေပွၵ်ႈ၊ ထႅင်ႈၾၢႆႇၼိုင်ႈၵေႃႈ ပဵၼ်လွင်ႈလႅၵ်ႈလၢႆႈၵၢၼ်မိူင်း ဢၼ်ယိုင်ႈယႂ်ႇသုတ်းယဝ်ႉ ဝႃႈၼႆ။ ၶမ်ႇလႃႇ ႁႄႇရိတ်ႉ ၽူႈၶဵင်ႇၵၼ်တင်း တေႃႇၼႄႇ ထရမ်ႉၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ တီႈပၢင်လိူၵ်ႈတင်ႈၼႆႉ မၼ်းၼၢင်းသုမ်းၵႂႃႇယဝ်ႉသေတႃႉ တႃႇလွင်ႈလွတ်ႈလႅဝ်း သုၼ်ႇလႆႈတိုဝ်ႉတၢင်း လွင်ႈၽဵင်ႇပဵင်းမိူင်းဢမေႇရိၵၢၼ်ႇၼႆႉ မၼ်းၼၢင်းတေသိုပ်ႇတေႃႇသူႈၵႂႃႇထႅင်ႈယူႇ။ တႃႇၵူၼ်းၼုမ်ႇၸိူဝ်းပၼ်ႁႅင်းမၼ်းၼၢင်းၵေႃႈ ယႃႇပေၸႂ်တူၵ်း တေသိုပ်ႇႁွမ်မိုဝ်းၵွင်ႉသၢၼ်ၵႂႃႇထႅင်ႈယူႇ ဝႃႈၼႆ။ ပၢင်လိူၵ်ႈတင်ႈမိူင်းဢမေႇရိၵၢၼ်ႇၼႆႉ ၸတ်းႁဵတ်း 4 ပီလႆႈၼိုင်ႈပွၵ်ႈ။ ယၢမ်းလဵဝ် ဢၼ်တိုၵ်ႉႁပ်ႉပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆႉ ပဵၼ်ဝႆႉ ၸူဝ်း ပၢႆႇတႅၼ်ႇ။ တေႃႇၼႄႇ ထရမ်ႉ ဢၼ်ပေႉပၢင်လိူၵ်ႈတင်ႈ ပဵၼ်မႃးၸွမ်ၸိုင်ႈၵမ်းၼႆႉသမ်ႉ တႄႇလိူၼ်ထူၼ်ႈ 1 ပီ 2025 တေလႆႈႁပ်ႉပုၼ်ႈၽွၼ်းၸွမ်ၸိုင်ႈဢွၼ်ႁူဝ်မိူင်းဢမေႇရိၵၢၼ်ႇၵႂႃႇ။ လိူဝ်သေၼၼ်ႉ ၼႂ်းသၽႃးၽၢၵ်ႇၼိူဝ်မိူင်းဢမေႇရိၵၢၼ်ႇၼႆႉၵေႃႈ ၽူႈတႅၼ်းပႃႇတီႇရီႇပႃႇပလီႇၵၢၼ်ႇၶဝ် လႆႈဝႆႉတီႈယူႇ 151 တီႈယဝ်ႉ ဝႃႈၼႆ။ ဝၼ်းထီႉ 6 လိူၼ် 11 ၼႆႉ တပ်ႉၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇဢွၵ်ႇမႃးဝႃႈ မီးၵူၼ်းဢၢင်ႈၸိုဝ်ႈၸုမ်းသေ ႁပ်ႉငိုၼ်းလူႇလႅၼ်ၵိၼ်ဝႆႉ ဝႃႈၼႆ။ ၵူၼ်းၸိူဝ်းၼႆႉ သႂ်ႇၸိုဝ်ႈၸုမ်း KNDP သေ ႁဵတ်းဝႂ်ယွင်ႈယေႃးဢၼ်ပွမ် ႁဵတ်းႁႂ်ႈၵူၼ်းမိူင်းယုမ်ႇယမ်ၼိူဝ်ၸုမ်း ယွမ်းတူၵ်းဝႆႉ။ ဢိင်ၼိူဝ်လွင်ႈၼႆႉသေ ၼႂ်းတပ်ႉၵွင်ပျူႇႁႃႇႁွင်ႈၵၢၼ် တႄႇဢဝ်ၽူႈၶဝ်ႈၵေႃႇမတီႇငဝ်ႈငုၼ်း တပ်ႉသိုၵ်း KNDF ၼင်ႇႁိုဝ်ပိူင်ၵၢၼ်ငိုၼ်းတီႈၽဵၼ်ၼၼ်ႉ တိုၵ်ႉၶတ်းၸႂ်ဝႆႉယူႇ။ သင်ဝႃႈမီးၵူၼ်းဢၢင်ႈၸိုဝ်ႈၸုမ်းသေ ယွၼ်းလွင်ႈလူႇၶၢမ်ႇငိုၼ်းၼႆ ႁႂ်ႈၵပ်းသိုပ်ႇပၼ်တီႈၽူႈမီးပုၼ်ႈၽွၼ်း ဢဝ်ၶေႃႈယိုၼ်ယၼ်ယဝ်ႉ ၸင်ႇလူႇတၢၼ်းၵမ်ႉၸွႆႈၼႆ ပိုၼ်ၽၢဝ်ႇပၼ်ၾၢင်ႉဝႆႉၼင်ႇၼႆ။ ဝၢႆးသိုၵ်းယိုတ်းမိူင်း တႄႇမိူဝ်ႈႁူဝ်ပီ 2021 ၼၼ်ႉမႃး ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း မႃးပွႆႇမၢၵ်ႇယီးသႂ်ႇၼႂ်းမိူင်းၶျၢင်းသေ ၵူၼ်းမိူင်းလူႉတၢႆ 108 ၵေႃႉယဝ်ႉၼႆ ၸုမ်းသုၼ်ႇလႆႈသုၼ်ႇပဵၼ်ၶျၢင်း CHRO ပိုၼ်ၽၢဝ်ႇဢွၵ်ႇ မိူဝ်ႈႁၢင်လိူၼ်ထူၼ်ႈ 10 ပူၼ်ႉမႃးၼႆႉ ၼင်ႇၼႆ။ ၼႂ်းၵူၼ်းလူႉတၢႆ 108 ၵေႃႉၼၼ်ႉ လုၵ်ႈဢွၼ်ႇပႃး 20 ၵေႃႉၵေႃႉ မၢတ်ႇၸဵပ်းထႅင်ႈ 230 ပၢႆ။ သိုၵ်းမၢၼ်ႈယိုတ်းမိူင်းၼႆႉ ၼႂ်းၶၢဝ်းတၢင်း 3 ပီပၢႆ ၸမ် 4 ပီၼႆႉ ၸႂ်ႉၶိူင်ႈမိၼ်တိုၵ်းသေ ပွႆႇမၢၵ်ႇသႂ်ႇၼႂ်းမိူင်းၶျၢင်း 500 ၵမ်းပၢႆ၊ ႁူဝ်ၼမ်ႉမၢၵ်ႇသမ်ႉ 1200 ပၢႆ၊ ႁိူၼ်းယေးဝတ်ႉဝႃးၽႃသိူဝ်ႇ လူႉၵွႆ 470 ပၢႆ ဝႃႈၼႆ။ ၼႂ်းမိူင်းၶျၢင်းၼႆႉ သိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇပိုၼ်ႉတီႈ ပဵၼ်ပၢင်တိုၵ်းၵၼ်မႃးၶိုၵ်ႉယႂ်ႇ။ ယွၼ်ႉပၢင်တိုၵ်းသေ ၵူၼ်းမိူင်းမွၵ်ႈ 500,000 လႆႈပွႆႇပိုၼ်ႉတီႈ ပၢႆႈၽေးသိုၵ်းဝႆႉ။ ၼႂ်းလိူၼ်ထူၼ်ႈ 10 ပူၼ်ႉမႃး လိူၼ်လဵဝ်ၵူၺ်း သိုၵ်းမၢၼ်ႈၽဝ်ႁိူၼ်းယေးၵူၼ်းမိူင်း 30 လင် တီႈဝဵင်းမိၼ်းတတ်ႉ မိူင်းၶျၢင်း။ ဢိင်ၼိူဝ်လွင်ႈၼႆႉသေ ၾၢႆႇသိုၵ်းမၢၼ်ႈတႄႉ ဢမ်ႇႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်သင်။ ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ၼႂ်ၸဝ်ႉ ၵႃးထရၵ်ႉလမ်းၼိုင်ႈ ၽႃႇသႂ်ႇ လူတ်ႉၵႃးတေႃႉတၢင်ႇ ႁႅင်းၵၢၼ်မိူင်းမၢၼ်ႈလမ်းၼိုင်ႈ တီႈသုရတ်ႉထႃႇၼီႇ မိူင်းထႆး။ ႁႅင်းၵၢၼ်မိူင်းမၢၼ်ႈ လူႉတၢႆသီႇၵေႃႉ မၢတ်ႇၸဵပ်းၵဝ်ႈၵေႃႉ ဝႃႈၼႆ။ ဢွင်ႈတီႈလူတ်ႉၵႃးၽႃႇၵၼ်ၼၼ်ႉ မီးၵူၼ်းလူႉတၢႆထႅင်ႈတီႈသၢမ်ၵေႃႉ ပႃးၵူၼ်းၶပ်းၵႃး။ လိူဝ်ၼၼ်ႉ ၵူၼ်းၸၢႆးႁူၵ်းၵေႃႉ လႄႈ ၼၢင်းယိင်းသီႇၵေႃႉ မၢတ်ႇၸဵပ်း။ ၶၢဝ်ႇပၢင်ၵွၵ်ႇပူဝ်ႉသ် ႁၢႆးငၢၼ်းဝႆႉၼင်ႇၼႆ။ ၵူၼ်းၸိူဝ်းမၢတ်ႇၸဵပ်းၼၼ်ႉ လႆႈသူင်ႇယူတ်းယႃတူဝ် တီႈႁူင်းယႃၵမ်းသိုဝ်ႈသေတႃႉ ၼႂ်းၼၼ်ႉ လူႉတၢႆၵႂႃႇထႅင်ႈၵေႃႉၼိုင်ႈ။ ႁႅင်းၵၢၼ်ယၢၼ်မိူင်းသွင်ၵေႃႉ ဢၼ်ၶီႇမႃးၸွမ်းတီႈၼိူဝ်ၵႃးၼၼ်ႉၵေႃႈ ၺႃးပလိၵ်ႈထႆး တီႉၺွပ်း ၽွင်းပၢႆႈဝႆႉႁိမ်းၶၢင်ႈတၢင်း။ ၾၢႆႇပလိၵ်ႈထႆး ပိုၼ်ၽၢဝ်ႇဝႃႈ လူတ်ႉၵႃးတေႃႉတၢင်ႇ ႁႅင်းၵၢၼ်မိူင်းမၢၼ်ႈ ပဵၼ်ၽေးၵိုင်ႉၵၢင်ႉ ၽွင်းလုၵ်ႉတီႈၵုင်းထဵပ်ႈ တေၵႂႃႇၽတ်ႉတလုၼ်း ၸႄႈတွၼ်ႈပွတ်းၸၢၼ်း။ လွင်ႈၼႆႉ တေပဵၼ်ယွၼ်ႉ ၵူၼ်းၶပ်းလူတ်ႉၵႃးထရၵ်ႉ ငဝ်ၼွၼ်း မိူဝ်ႈၽွင်းၶပ်းလူတ်ႉ ဢမ်ႇၼၼ် ယွၼ်ႉၶပ်းလူတ်ႉၵႃးဝႆးႁႅင်း ဝႃႈၼႆ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 11 ၼႆႉ ၶိုၼ်းလႆႈႁၼ်မူၺ်တူၵ်းသုမ်ႇဝႆႉ တီႈၼိူဝ်လွႆၾူႇၵျီႇ ဢၼ်ပဵၼ်လွႆၸိုဝ်ႈသဵင်ယႂ်ႇ တီႈမိူင်းၵျႃႇပၢၼ်ႇ။ ၽူႈလူင်ႉလႅၼ်ႇၽၢႆႇၶႅပ်းႁၢင်ႈ လႄႈ ၵူၼ်းၼႂ်းပိုၼ်ႉတီႈ သီႇၸူႇဢူဝ်ႇၶႃႇ ထၢႆႇၶႅပ်းႁၢင်ႈလွႆၾူႇၵျီႇသေ တၢင်ႇၶိုၼ်ႈတီႈၼိူဝ် သူဝ်ႇသျႄႇမီႇတီႇယႃႇဝႆႉဝႃႈ လႆႈႁၼ်မူၺ်သုမ်ႇၶိုၼ်ႈတီႈၼိူဝ်လွႆၾူႇၵျီႇယဝ်ႉ ဝႃႈၼႆ။ ယွၼ်ႉၾိင်ႈၾႃႉရႃႇသီႇ ႁွၼ်ႉမႆႈႁႅင်းၼႃႇလႄႈ ပီၼႆႉ ႁဵတ်းႁႂ်ႈမူၺ်တီႈၼိူဝ်လွႆၾူႇၵျီႇ ႁၢႆၵႂႃႇ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 10 ၵူႈပီၼႆႉၸိုင် မူၺ်တေၵႆႉတူၵ်းသုမ်ႇဝႆႉ တီႈၼိူဝ်ၸိၵ်းလွႆၾူႇၵျီႇ။ မိူဝ်ႈပီပူၼ်ႉမႃးၼႆႉတႄႉ ပဵၼ်ဝၼ်းထီႉ 5 လိူၼ်ထူၼ်ႈ 10။ ပီၼႆႉတႄႉ မူၺ်တူၵ်းသုမ်ႇတီႈၼိူဝ်ၸိၵ်းလွႆၾူႇၵျီႇ တူၵ်းလိုၼ်း ဢမ်ႇၼၼ် ယွၼ်ႉမွၵ်ႇၵုမ်ႇသုမ်ႇဝႆႉတီႈၼိူဝ်ၸိၵ်းလွႆလႄႈ ဢမ်ႇလႆႈႁၼ်မူၺ်တူၵ်းၵေႃႈ ပဵၼ်လႆႈၼႆ ၾၢႆႇၾိင်ႈၾႃႉၾူၼ်လူမ်း မိူင်းၵျႃႇပၢၼ်ႇ လၢတ်ႈဝႆႉၼင်ႇၼႆ။ ပီၼႆႉၵေႃႈ မိူၼ်မိူဝ်ႈပီၵၢႆ တၢင်းမႆႈလတ်းၽၢၼ်ႇလႄႈ ၶၢဝ်းမႆႈမိူင်းၵျႃႇပၢၼ်ႇ ပီၼႆႉ မႆႈလိူဝ်ႁႅင်းဝႆႉ။ တႄႇလိူၼ်ၵျူႇလၢႆႇ တေႃႇထိုင်လိူၼ်သႅပ်ႇထႅမ်ႇပႃႇၼႆႉ ပဵၼ်ၶၢဝ်းရႃႇသီႇ ၵူၼ်းသူၼ်ၸႂ်ၶိုၼ်ႈလွႆၶဝ် ဢွၼ်ၵၼ်ပႆၶိုၼ်ႈလွႆ။ ၶၢဝ်းၼႆႉ မူၺ်တေတူၵ်းသုမ်ႇဝႆႉ တီႈၼိူဝ်ၸိၵ်းလွႆၾူႇၵျီႇတႃႇသေႇ။ ၵူၺ်းၵႃႈ ပီၼႆႉတႄႉ မူၺ်တူၵ်း တူၵ်းလိုၼ်းသေ ပဵၼ်လွႆလွမ်ဝႆႉ။ ၼႂ်းၶၢဝ်းတၢင်း 130 ပီၼႆႉ ပဵၼ်ၵမ်းႁႅၵ်ႈယဝ်ႉ ဝႃႈၼႆ။ လွႆၾူႇၵျီႇၼႆႉ တၢင်းသုင်မီးဝႆႉ 12,388 ပေသေ ပဵၼ်လွႆသုင်သုတ်း တီႈၼႂ်းမိူင်းၵျႃႇပၢၼ်ႇသေဢမ်ႇၵႃး ပဵၼ်မိၵ်ႈမၢႆၸိုဝ်ႈလိုဝ်းလင် မိူင်းၵျႃႇပၢၼ်ႇယဝ်ႉ ဝႃႈၼႆ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ မိူင်းၶႄႇ ႁၢမ်ႈတေႃႉၶူဝ်းၵုၼ်ႇ ၶၢမ်ႈလႅၼ်လိၼ်တႆးၶႄႇ ၵူၼ်းမိူင်းလၢႆး ယၢပ်ႇၽိုတ်ႇၶွင်ၵိၼ်ၸႂ်ႉၼႂ်းၼႃႈႁိူၼ်း ၼႆၼၼ်ႉၶႃႈဢေႃႈ။ ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉ မိူင်းၶႄႇ ၸီႉသင်ႇၵဵတ်ႉလၢၼ်ႇ ၸိူဝ်းပဵၼ်ၽၵ်းတူလႅၼ်လိၼ်တႆးၶႄႇ ၸိူဝ်းၼႆႉမႃးလႄႈ ယၢမ်းလဵဝ် ၵူၼ်းမိူင်းၸိူဝ်းယူႇၸွမ်းလႅၼ်လိၼ် ဢမ်ႇၸၢင်ႈၵႃႉၶၢႆသင်လီလီ။ မိူၼ်ၼင်ႇတီႈမိူင်းလႃး ၸိုင်ႈတႆးပွတ်းဢွၵ်ႇၶူင်း လႄႈ ၼႃႈလိၼ်သိုၵ်းဝႃႉၵုမ်းၵမ်ၼႆႉၵေႃႈ ယွၼ်ႉဢမ်ႇၸၢင်ႈတေႃႉၵုၼ်ႇမိူင်းၶႄႇၶဝ်ႈမႃးယဝ်ႉလႄႈ ၵူၼ်းမိူင်းမႆႈၸႂ်ၵူဝ်ၶူဝ်းၵုၼ်ႇၵူႈသႅၼ်းၶၢတ်ႇ။ ယၢမ်းလဵဝ် ၶူဝ်းၵုၼ်ႇတၢင်းၶၢႆ ပႆႇထိုင်တီႈၶၢတ်ႇတင်းပိုၵ်းသေတႃႉ ၶၼ်ၵုၼ်ႇပုင်ႈၶိုၼ်ႈမႃးႁႅင်းဝႆႉ ဝႃႈၼႆ။ လွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူင်းၶႄႇ ဢမ်ႇပၼ်ဢဝ်ၼမ်ႉမၼ်းၵိၼ် ၼမ်ႉမၼ်းၸၢၵ်ႈ လိၼ်ၾုၼ်ႇထၢတ်ႈ ယႃႈၶႃႈမူင်ႈမႅင်း ၸိူဝ်းၼႆႉ ၶဝ်ႈၽၵ်းတူလႅၼ်လိၼ်ဝဵင်းပၢင်သၢင်း လႄႈ ၵဵတ်ႉလၢၼ်ႇသဝ်ၽႃ ၸိူဝ်းၼႆႉသေ ၶဝ်ႈမိူင်းတႆး။ ၼႂ်းၼႃႈလိၼ်ဝႃႉ ၵုမ်းၵမ်ဝႆႉၸိူဝ်းၼၼ်ႉၵေႃႈ ပႃးသဵင်ႈယဝ်ႉၼႆ ဢူးၺီႇယႅၼ် ၽူႈၶၢၼ်ပၢၵ်ႇ ၽူႈမီးပုၼ်ႈၽွၼ်း တီႈလုမ်းၵပ်းသၢၼ်ဝႃႉ လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ယၢမ်းလဵဝ် တီႈဝဵင်းမိူင်းလႃး ၸိုင်ႈတႆးပွတ်းဢွၵ်ႇ ၵူၼ်းမိူင်းၵမ်ႈၼမ် ယၢပ်ႇၵိၼ်းၶၢၼ်ၸႂ် ယွၼ်ႉသိုဝ်ႉၶၢႆယၢပ်ႇ၊ ၵူၼ်းၵႃႉၵုၼ်ႇၵူႈလွင်ႈလွင်ႈၵေႃႈ ယၢပ်ႇၸႂ်တႃႇတေႃႉၵုၼ်ႇမိူင်းၶႄႇၶဝ်မႃး၊ ၶၼ်ၵုၼ်ႇၵူႈလွင်ႈလွင်ႈၵေႃႈ ပုင်ႈၶိုၼ်ႈသုင်။ တေႃႈၼင်ႇတႃႇသိုဝ်ႉၶွင်ၵိၼ်ယမ်ႉ ၼႂ်းၼႃႈႁိူၼ်းၵူၺ်းၵေႃႈ လႆႈၶဝ်ႈထႅဝ်သေ သိုဝ်ႉလႆႈၵမ်းၵေႃႉၵေႃႉၵူၺ်း ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ၼႂ်းဝူင်ႈၼႂ်းဝၢင်းၼႆႉၵေႃႈ လႆႈလိူၼ်ၵေႃႈၸူဝ်ႈ ၼႂ်းဝူင်ႈၼႂ်းဝၢင်းၼႆႉၵေႃႈ မီးၼႂ်းၶႄႇႁိမ်းပၢတ်ႇၼႆႉၵေႃႈယဝ်ႉ ၵေႃႈ ဢၼ်ၵူၼ်းၶၢႆၶူဝ်းၵေႃႈ ၶဝ်ၶိုၼ်ႈၵႃႈၶူဝ်းယဝ်ႉ ၸိူင်ႉၼၼ် ၶူဝ်းမႃးယၢပ်ႇ မႃးထၢင်ႇဝႃႈ ၶဝ်ၶိုၼ်ႈၵႃႈၶၼ်ၶူဝ်းၸိူင်ႉၼၼ် ၼႆႉၶဝ်ဝႃႈ တွင်ႈႁၢမ်ႈတေႃႇမဵဝ်းလႄႈ ဢၼ်ၶူဝ်းၵိၼ်ၶူဝ်းဢွင်ႇၶဝ်ၵေႃႈ ပိူဝ်ႈတၢင်ႇမိူင်းလႃးတႄႉ ၶဝ်ပွႆႇယူႇ ပိူဝ်ႈမၼ်းၼႃႇ ဢဝ်တီႈဢဝ်ၵႂႃႇတၢင်ႇမိူင်းၸိူင်ႉၼႆ ၶဝ်ၸႅတ်ႈလႄႈ မၼ်းၼႃႇ ပိူဝ်ႈမီးတီႈၶေႃႈဢၢင်ႈတီႈၸႂ်ႉတႄႉတႄႉ ၶဝ်ဢမ်ႇပၼ်မႃးၼၼ်ႉ ပိူဝ်ႈဢဝ်မႃးတႃႇၸႂ်ႉမိူင်းလႃးၸိူင်ႉၼႆ ၶဝ်ၵေႃႈတႄႉတႄႉၸႅတ်ႈတႄႉလႄႈ ပိူဝ်ႈဢဝ်မႃးတႃႇၸႂ်ႉမိူင်းလႃးတႄႉၼႆ ၶဝ်ပွႆႇမႃး ပိူဝ်ႈဢဝ်ၵႂႃႇတၢင်ႇမိူင်း ဢဝ်ၵႂႃႇတၢင်ႇမိူင်းလႄႈၵေႃႈ ၵႂႃႇပဵၼ်မဵဝ်းမဵဝ်းၼႆ ၶဝ်ဢမ်ႇပၼ်မႃး။ ၵမ်ႈၼမ် ၵဵတ်ႉလၢၼ်ႇၽၢႆႇမိူင်းၶႄႇ တေႁၢမ်ႈၶူဝ်းၵုၼ်ႇ ၸိူဝ်းပဵၼ်တႃႇၵေႃႇသၢင်ႈႁိူၼ်းယေး၊ ၶူဝ်းၶွင်ဢီႇလႅၵ်ႉထရေၼိၵ်ႉ ႁိုဝ်ဢမ်ႇၼၼ် ၶိူင်ႈၾႆးၾႃႉ ၶွင်ၵိၼ်ယမ်ႉၸိူဝ်းၼႆႉၵေႃႈ ပေႃးဢမ်ႇၸႂ်ႈတႃႇဝၢင်းၶၢႆၼႂ်းမိူင်းလႃးတႄႉတႄႉၼႆ တိုၼ်းႁၢမ်ႈတေႃႉယဝ်ႉ။ ပိူင်လူင် ပေႃးပဵၼ်ၶူဝ်းဢၼ်တေၸၢင်ႈၵႂႃႇၵမ်ႉၸွႆႈၼႂ်းၵၢၼ်သိုၵ်းၸိူဝ်းၼႆႉ ၶဝ်တေႁၢမ်ႈမူတ်းယဝ်ႉၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ မၼ်းၵေႃႈ ၵပ်းၵၢႆႇလွင်ႈၵၢၼ်မိူင်းလႄႈ ၵူၼ်းလူင်ၶဝ်မႃးၼႆႉ မၼ်းဝႃႈ ပဵၼ်ပၢင်တိုၵ်းၵၼ်ၼၼ်ႉၼႃႇ၊ ပၢင်တိုၵ်းၵၼ်ၼၼ်ႉ ၸႂ်ႈယၢင်ႇဝႃႈ ဝႃႈၵၼ်ထွမ်ႇၼၼ်ႉ ဝႃႈၶႄႇၶဝ်ၵေႃႈ ဢဝ်တိုၵ်းၵၼ်ၸိူင်ႉၼၼ်ၼႆ။ မိူၼ်ၼင်ႇ ၵႃးတၢင်ႇၵုၼ်ႇ ဢၼ်လတ်းသဵၼ်ႈတၢင်းမိူင်းယၢင်း သိူဝ်လိုဝ်း မိူင်းလႃး၊ သဵၼ်ႈတၢင်းၵဵင်းတုင် မိူင်းလႃးလႄႈ သဵၼ်ႈတၢင်းမိူင်းယွင်း မိူင်းယူႇ မိူင်းလႃး ၸိူဝ်းၼႆႉၵေႃႈ ယၢမ်းလဵဝ် ၺႃးၵူတ်ႇထတ်းႁၢဝ်ႈႁႅင်း လႆႈၸႂ်ႉၶၢဝ်းယၢမ်းႁိုင်သေၵူႈပွၵ်ႈ။ ၶူဝ်းၵုၼ်ႇတႃႇၶဝ်ႈၼႂ်းမိူင်းၶႄႇတႄႉ ဢမ်ႇႁၢမ်ႈသေတႃႉ ၶူဝ်းၵုၼ်ႇဢၼ်လုၵ်ႉတၢင်းမိူင်းၶႄႇတေႃႇမႃးတႄႉ မီးလွင်ႈတတ်းမၵ်းသႅၼ်းၵုၼ်ႇထႅင်ႈ၊ ၶူဝ်းၵုၼ်ႇမၢင်သႅၼ်း ၺႃးႁၢမ်ႈဢမ်ႇပၼ်ၶၢမ်ႈမႃးၾင်ႇမိူင်းတႆးၵေႃႈမီးၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ မီးလွင်ႈႁႄႉႁၢမ်ႈတေႃႉၵုၼ်ႇၸိူင်ႉၼႆသေတႃႉ ၼႂ်းမိူင်းတႆးပွတ်းဢွၵ်ႇၶူင်းတႄႉ တေဢမ်ႇထိုင်တီႈဝႃႈ ၶၢတ်ႇၶူဝ်းၵုၼ်ႇၵိၼ်ယမ်ႉၵႂႃႇတင်းပိုၵ်း။ ပိူင်လူင်မၼ်း ၶႄႇႁႄႉႁၢမ်ႈ ႁႂ်ႈၶူဝ်းၵုၼ်ႇတေဢမ်ႇၵႂႃႇထိုင်တၢင်ႇမူႇတၢင်ႇၸုမ်း ၸိူဝ်းပိုတ်းယိုဝ်းၵၼ်ၸိူဝ်းၼၼ်ႉၵူၺ်းၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈပူၼ်ႉမႃး ဝၼ်းထီႉ 22 လိူၼ်ထူၼ်ႈ 10 ပီ 2024 ၼၼ်ႉၵေႃႈ တီႈၵဵတ်ႉလၢၼ်ႇလႅၼ်လိၼ်မူႇၸေႊ ႁူၺ်ႈလီ၊ ၵဵတ်ႉလၢၼ်ႇၵၢၼ်ႇပၢႆႉတီႇ ၸိူဝ်းၼႆႉၵေႃႈ မိူင်းၶႄႇသင်ႇႁၢမ်ႈဢဝ်တၢင်းၵိၼ်တၢင်းယမ်ႉလႄႈ ၼမ်ႉမၼ်းၸၢၵ်ႈ ၶဝ်ႈၶၢႆၼႂ်းဝဵင်းမူႇၸေႊ ႁဵတ်းႁႂ်ႈၵႃႈၶၼ်ၵုၼ်ႇသုင်ဝႆႉ။ ဝၢႆးသေမိူင်းၶႄႇၸီႉသင်ႇႁႄႉႁၢမ်ႈတေႃႉၵုၼ်ႇၶၢမ်ႈလႅၼ်လိၼ်ယဝ်ႉ ၵူၼ်းမိူင်းၸိူဝ်းယူႇဝႆႉၼႂ်းဢွင်ႈတီႈသိုၵ်းၸၢဝ်းၶိူဝ်းၵုမ်းၵမ် မိူၼ်ၼင်ႇ ဢွင်ႈတီႈသိုၵ်းဝႃႉ သိုၵ်းၵူဝ်းၵၢင်ႉလႄႈ သိုၵ်းတဢၢင်းၵုမ်းၵမ်ဝႆႉၸိူဝ်းၼၼ်ႉ ၵူၼ်းမိူင်းလႆႈႁိမ်ၵၼ်သိုဝ်ႉၼမ်ႉမၼ်းၸၢၵ်ႈ တႃႇၸႂ်ႉလွင်ႈၵႂႃႇမႃးၼႆယဝ်ႉ။ ယၢမ်းလဵဝ် ၸွမ်းလႅၼ်လိၼ်မၢၼ်ႈၶႄႇၼႆႉ ၵဵတ်ႉလၢၼ်ႇဢၼ်တေႃႉသူင်ႇၵႃႉၶၢႆၶူဝ်းၵုၼ်ႇ ၶႄႇသင်ႇပိၵ်ႉဝႆႉမီးပႅတ်ႇၵဵတ်ႉ၊ ဢၼ်ပၼ်တေႃႉသူင်ႇၵႃႉၶၢႆဝႆႉလွတ်ႈလႅဝ်း ပဵၼ်ၵဵတ်ႉလၢၼ်ႇဢၼ်သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵုမ်းဝႆႉၸဵတ်းတီႈ။ လိူဝ်သေၼၼ်ႉ ၵူတ်ႇထတ်းၶဵင်ႈၶႅင်သေ ၸင်ႇပၼ်တေႃႉၶဝ်ႈဢွၵ်ႇၼႆ ႁွင်ႈၵၢၼ်ၾၢႆႇတေႃႉသူင်ႇၵႃႉၶၢႆ ၸႄႈဝဵင်းယူႇၼၢၼ်ႇ မိူင်းၶႄႇ ပိုၼ်ၽၢဝ်ႇဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ CHRO ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၶႃႈတၢႆၵူၼ်းမိူင်းၶျၢင်းပၢၵ်ႇပၢႆ။ လွႆၾူႇၵျီႇ တီႈမိူင်းၸပၢၼ်ႇ မူၺ်တူၵ်း တူၵ်းလိုၼ်းသေ ပဵၼ်လွႆလွမ်ဝႆႉ။ လူတ်ႉၵႃးတၢင်ႇႁႅင်းၵၢၼ်မိူင်းမၢၼ်ႈ ပဵၼ်ၽေးၵိုင်ႉၵၢင်ႉ တီႈမိူင်းထႆး တၢႆသီႇ မၢတ်ႇၵဝ်ႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။